မီးၼင်ႇပွၵ်ႈၼိုင်ႈ မီးတၵႃႇၶဝ်သၢမ်ၵေႃႉ ပေႃႈမႄႈလုၵ်ႈ မႃးၸူးၸဝ်ႈသြႃႇတီႈၵျွင်းသေ မႃးလဝ်ႈလၢတ်ႈတွင်ႈထၢမ်ဝႃႈ ၸဝ်ႈသြႃႇတီႈၶႃႈ ႁဝ်းၶႃႈပေႃႈမႄႈလုၵ်ႈသၢမ်ၵေႃႉၼႆႉ ႁၵ်ႉၵၼ်ၼႃႇၶႃႈ။ ၵႂႃႇတၢင်းလႂ်မႃးတၢင်းလႂ်ၵေႃႈ ၵႂႃႇၸွမ်းၵၼ်မႃးၸွမ်းၵၼ်ယူႇတႃႇသေႇ ႁဝ်းဢမ်ႇၽၢတ်ႇယၢၼ်ၵၼ်သေပွၵ်ႈ။ ၵွပ်ႈၼႆ ပေႃးတၢႆၵႂႃႇၼႆ ႁဝ်းၶႃႈၶႂ်ႈၵႂႃႇၼိပ်ႉပၢၼ်ႇၸွမ်းၵၼ်ၶႃႈဢေႃႈ။ ၸွင်ႇမီးလွၵ်းလၢႆးမၼ်းၶႃႈႁႃႉ တွင်ႈထၢမ်ၸဝ်ႈသြႃႇၼင်ႇၼႆယူႇ။ ၸဝ်ႈသြႃႇၵေႃႈဝူၼ်ႉယူႇၵမ်းၼိုင်ႈသေ ၸင်ႇတွပ်ႇဝႃႈ ပေႃးၼၼ် တၵႃႇၶဝ်သၢမ်ၵေႃႉ ဢဝ်သိူၵ်ႈၵွင်ႉၶေႃး ဢဝ်မၢၵ်ႇႁိၼ်ႁွႆႈသိူၵ်ႈၸွမ်းသေ ၵႂႃႇဝႅၼ်တူၵ်းၼမ်ႉတၢႆၸွမ်းၵၼ်သေလႃႈ ၼႆယူႇ။ တၵႃႇၶဝ်သၢမ်ၵေႃႉၵေႃႈ တင်းၸႂ်လမ်သေ လၢတ်ႈၶိုၼ်းဝႃႈ ဢၼ်ၸဝ်ႈသြႃႇႁဝ်းလၢတ်ႈၼႆႉ ဢမ်ႇၸႂ်ႈမဵဝ်းမၼ်းလူင် ၼႆယူႇ။ ၸဝ်ႈသြႃႇၵေႃႈ ၸင်ႇတွပ်ႇဝႃႈ ဢၼ်သူထၢမ်ၼႆႉၵေႃႈ မၼ်းဢမ်ႇမႅၼ်ႈမဵဝ်းမၼ်းလူင် ၼႆယဝ်ႉ။